မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း မီးၼၢင်းယိင်းသၢဝ်လၢဝ်းၵေႃႉၼိုင်ႈ ထုၵ်ႇၺႃးၼၢင်းယိင်းထႆးႁဵတ်းတီႈ ယွၼ်ႉၵွပ်ႈပိူဝ်ႈဝႃႈ ဢမ်ႇလႆႈၸႂ် ဢမ်ႇၵျိူၵ်ႈၼႃႈၼႆၶႃႈဝႃႈ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 8 ပီ 2026 ၶၢဝ်းယၢမ်းၵၢင်ၼႂ်လႃႈ မွၵ်ႈ 10 မူင်းၼႆႉ တီႈသုၼ်ၵပ်းသၢၼ်ၽဵၵ်ႇ သၢႆမႆတွင်ႉရွတ်ႉ သဵၼ်ႈတၢင်းဝတ်ႉၵေႃႇ ၶဵတ်ႇသၢႆမႆ မိူင်းၵွၵ်ႇ ၵုင်းထဵပ်ႈ မီးၼၢင်းသၢဝ်တႃး ဢႃႇယုလႆႈ 29 ပီ ပဵၼ်ၵူၼ်းလၢဝ်းၶႃႈ လႆႈၶဝ်ႈၵႂႃႇတၢင်ႇယိုၼ်ႈ တီႈၽဵၵ်ႇသၢႆမႆတွင်ႉရွတ်ႉၼႆၶႃႈၼေႃႈ ပိူဝ်ႈတႃႇယွၼ်းလွင်ႈၽဵင်ႇပဵင်းပဵၼ်ထမ်း။ ဝၢႆးလင်သေ ထုၵ်ႇၺႃးၼၢင်းယိင်းထႆးၵေႃႉၼိုင်ႈ ႁဵတ်းတီႈမၼ်းၼၢင်း ထိုင်တီႈလႆႈႁပ်ႉလွင်ႈတၢင်းၸဵပ်းၶႃႈ။ ဢၼ်တီႈမၼ်းၼၢင်းၺႃးႁဵတ်းတီႈၼႆႉတႄႉၵေႃႈ ပဵၼ်တီႈႁိမ်းႁွမ်း ၼႃႈသႅင်ႇလၢၼ်ႉတၢင်းၵိၼ် သုၶုမ်ဝိတ် သွႆး 15 ၶႅင်ၶွင်တူၺ်းၼိူဝ် ၶဵတ်ႇဝတ်ႉထၼ မိူင်းၵွၵ်ႇ ၵုင်းထဵပ်ႈၼႆဢေႃႈ။ ၼၢင်းသၢဝ်တႃးၶႆႈၼႄဝႃႈ ပိူင်ပဵၼ်မၼ်းၼႆႉတႄႉၵေႃႈ ၵိူတ်ႇၶိုၼ်ႈမိူဝ်ႈၽွင်းၵၢင်ၶိုၼ်းလိုၵ်ႉ ဝၼ်းထီႉ 3 လိူၼ်ထူၼ်ႈ 8 ပီ 2026 တီႈပူၼ်ႉမႃး မိူဝ်ႈၽွင်းတီႈမၼ်းၼၢင်းၼႆႉၼႆ ပႆၵႂႃႇႁႃၵၢၼ်ႁဵတ်းၼႆဢေႃႈ ၵေႃႈထုၵ်ႇၺႃးၼၢင်းယိင်းသၢဝ်ထႆးၼႆႉၶႃႈ လႆႈၶဝ်ႈမႃးၸူးၸမ်မၼ်းၼၢင်းၼႆႉ ၸမ်တႄႉၸမ်ဝႃႈၶႃႈ။ ဢဝ်ၵႂႃႇဢဝ်မႃးၼႆၵေႃႈ ႁဵတ်းတီႈမၼ်းၼၢင်း လူၺ်ႈတီႈဢမ်ႇမီးလွင်ႈဢုပ်ႇလၢတ်ႈ ဢမ်ႇမီးလွင်ႈထၢမ်ဢီႈသင် ႁဵတ်းၸိူင်ႉၼႆၶႃႈၼႃႇ။ မၼ်းၼၢင်းၵေႃႈ ဢမ်ႇတၼ်းလႆႈတင်ႈတူဝ်ၶႃႈၼေႃႈ ၵေႃႈထုၵ်ႇၺႃးၼၢင်းယိင်းထႆးၼၼ်ႉ ဢဝ်တင်းထူင်ၵပဝ်ႇၼႆႉၶႃႈၼႃႇ ထုပ်ႉတီႈၵွၵ်းႁူဝ်မၼ်း ပေႃးယဝ်ႉၵေႃႈ ဢဝ်ၶွင်ၶႅင်ငၢႆး မိူၼ်ၸိူင်ႉၼင်ႇၵွၼ်ႈႁိၼ်ဝႃႈ မၢၵ်ႇဢိတ်ႇၸိူင်ႉၼႆၶႃႈၼႃႇ ၶဝ်ႈမႃးတွႆႇႁႂ်ႈတီႈၼႃႈၽၢၵ်ႇမၼ်းၼၢင်း ထိုင်တီႈၼမ်ႉလႅင်ၼႆႉ လႆဢွၵ်ႇမႃးၶႃႈ။ မၼ်းၼၢင်းၵေႃႈပႅၵ်ႇၸႂ် ယဝ်ႉၵေႃႈမီးၶေႃႈထၢင်ႇထိမ်ၼၼ်ႉၼႃႇၼေႃႈ မီးၵႂၢမ်းထၢမ်ၼေႃႈဝႃႈ ႁဵတ်းသင်လႄႈမႃးႁဵတ်းတီႈမၼ်းၼၢင်းၼႆ။ မၼ်းၼၢင်းၼႆႉၵေႃႈ လႆႈပႆၵႂႃႇၸွမ်းတၢင်းလင်ၼၢင်းယိင်းထႆးၼၼ်ႉ ပိူဝ်ႈတႃႇတွင်ႈထၢမ်လွင်ႈတၢင်းပိူင်ပဵၼ်မၼ်း ႁဵတ်းၸိူင်ႉၼႆၼေႃႈ။ မၼ်းၼၢင်းၵေႃႈထၢမ်ဝႃႈ ႁဵတ်းတီႈၶႃႈႁဵတ်းသင် ယွၼ်ႉၵွပ်ႈပိူဝ်ႈသင်လႄႈႁဵတ်းတီႈၶႃႈၼႆ။ ၾၢႆႇၼၢင်းထႆးၼၼ်ႉ ဢမ်ႇလၢတ်ႈၼႄလွင်ႈတၢင်းၶႃႈၼႃႇ ႁဵတ်းသင်လႄႈႁဵတ်း ႁဵတ်းၸိူင်ႉၼႆၼႃႇ။ ၽိူဝ်ႇဝႃႈထၢမ်ၵႂႃႇထၢမ်မႃးၼႆ မၼ်းၼၢင်းလၢတ်ႈဝႃႈ ၼၢင်းယိင်းထႆးၼၼ်ႉၶႃႈၼႃႇ လၢတ်ႈဝႃႈ ဢမ်ႇၸိူၵ်ႈၼႃႈသူဝႃႈ ဢမ်ႇၸိူၵ်ႈၶီႈၼႃႈၼႆဝႃႈ။ ထႆး ၵႂၢမ်းထႆးတႄႉၵေႃႈတေဝႃႈ ไม่ชอบขี้หน้า ၼႆဝႃႈ။ လိူဝ်သေၼၼ်ႉၼႆၵေႃႈ ယင်းလွင်ႈငိုတ်ႈပႃးထႅင်ႈဝႃႈ ယႃႇပေႁႂ်ႈၺႃးၵၼ်ထႅင်ႈၼႃႇ။ ပေႃးဝႃႈၺႃးၵၼ်ထႅင်ႈၼႆၸိုင် တေႁဵတ်းထႅင်ႈၼမ်လိူဝ်သေၼႆႉ ထိုင်ၶၼ်ႈတီႈလွင်ႈငိုတ်ႈတေႁႅမ် ၸိူင်ႉၼႆ ပႃးထႅင်ႈႁဵတ်းၼႆဢေႃႈ။ ၶၢဝ်းယၢမ်းသိုပ်ႇမႃးၶႃႈ ၵူၼ်းမိူင်းလီလႄႈ ၸဝ်ႈၼႃႈတီႈပလိၵ်ႈၶဝ်ၼႆႉၵေႃႈ လႆႈၸွႆႈၵၼ် ၵုမ်းၵမ်တူဝ် ၼၢင်းယိင်းသၢဝ်ထႆးၵေႃႉၼၼ်ႉ သူင်ႇၵႂႃႇတီႈႁူင်းပလိၵ်ႈလုမ်ႇၽီႇၼီႇၶႃႈ။ ၵူၺ်းၵႃႈဝႃႈ ၽိူဝ်ႇဝႃႈထိုင်ၵႂႃႇၼႂ်းပၢင်တီႈဢုပ်ႇဢူဝ်းၵၼ် ထၢမ်ၵၼ်ၵႂႃႇထၢမ်ၵၼ်မႃးၼၼ်ႉၶႃႈၼႃႇ ၼၢင်းယိင်းထႆးၼၼ်ႉ မၼ်းပၢၵ်ႈပႅတ်ႈၶႃႈ ဢမ်ႇယွမ်းႁပ်ႉၽိတ်းၼႆၼေႃႈ။ လႄႈတၢင်းၾၢႆႇပလိၵ်ႈၵေႃႈဝႃႈ ဢမ်ႇၸၢင်ႈဢဝ်တၢင်းၽိတ်းမၼ်းလႆႈ။ မိူဝ်ႈၽွင်းတီႈဢုပ်ႇဢူဝ်းၵၼ်ယူႇၼၼ်ႉၼႆ မၼ်းၼၢင်းၵေႃႈဢမ်ႇႁူႉပၵ်းပိူင်ၶႃႈၼေႃႈ ၼၢင်းယိင်းလၢဝ်းၼႆႉၶႃႈၼႃႇ။ ၵမ်းၼႆႉ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈသင်ႇမၢပ်ႇမႆငိုၼ်းတီႈၼၢင်းယိင်းထႆးၼၼ်ႉၵႂႃႇ ပဵၼ်တင်းၼမ်မၼ်း 1000 ဝၢတ်ႇ ယဝ်ႉၵေႃႈပွႆႇတူဝ်ပွၵ်ႈမိူဝ်းၵႂႃႇ လူၺ်ႈတီႈဢမ်ႇလႆႈတွင်ႈထၢမ်သဵင်ၵၢင်ၸႂ်တီႈၼၢင်းယိင်းၾၢႆႇလၢဝ်းၼႆႉဝႃႈ ၸွင်ႇႁၼ်လီႁႃႉသင်ႁႃႉ ႁဵတ်းၸိူင်ႉၼႆၼၼ်ႉၼႃႇ။ မၼ်းၼၢင်းၼႆႉၵေႃႈႁၼ်ထိုင်ဝႃႈ မၼ်းဢမ်ႇၽဵင်ႇပဵင်းပဵၼ်ထမ်း ယွၼ်ႉၵွပ်ႈပိူဝ်ႈဝႃႈ မၼ်းၼၢင်းၼႆႉ လႆႈသဵင်ႈငိုၼ်းၵႂႃႇယူတ်းယႃတူဝ်ၼႆႉထိုင် 3000 ဝၢတ်ႇၶႃႈ။ မၼ်းၼၢင်းၼႆႉ ဢမ်ႇလႆႈႁပ်ႉၵႃႈယႃ ယဝ်ႉၵေႃႈၵႃႈယေႃႇတႅၼ်း ဢၼ်တီႈမၼ်းၼၢင်းၼႆႉ ယူႇယူႇၵေႃႈထုၵ်ႇၺႃးပိူၼ်ႈမႃးႁဵတ်းတီႈၸိူင်ႉၼႆၶႃႈဢေႃႈ။ ၵမ်းၼၼ်ႉ မၼ်းၼၢင်းၼႆႉၵေႃႈ ၶတ်းၸႂ်တိတ်းတၢမ်း ဢမူႉဢၼ်ၼႆႉမႃးယူႇတႃႇသေႇၶႃႈ။ ပေႃးယဝ်ႉၵေႃႈ မီးလွင်ႈၶိၼ်းၵၼ်ၼတ်ႉၵၼ် မႃးဢုပ်ႇဢူဝ်းၵၼ်ထႅင်ႈ ၼႂ်းဝၼ်းထီႉ 7 လိူၼ်ထူၼ်ႈ 8 တီႈပူၼ်ႉမႃး။ ၵူၺ်းၵႃႈဝႃႈ ၼၢင်းယိင်းထႆးၼၼ်ႉ ဢမ်ႇမႃးၸွမ်းၼင်ႇတီႈဢၼ်ၶိၼ်းၵၼ်ဝႆႉ။ လိူဝ်သေၼၼ်ႉ ၸဝ်ႈၼႃႈတီႈပလိၵ်ႈၼႆႉၵေႃႈ ယင်းလၢတ်ႈၼႄတီႈမၼ်းၼၢင်းဝႃႈ ဢမ်ႇၸၢင်ႈႁိုဝ်ဢဝ်တၢင်းၽိတ်းမၼ်းၼၢင်းယဝ်ႉဝႃႈ ယွၼ်ႉၵွပ်ႈပိူဝ်ႈဝႃႈ မၼ်းၼၢင်းၼႆႉၵေႃႈ ၸၢႆႇၵႃႈမၢပ်ႇမႆၵႂႃႇယဝ်ႉဝႃႈ ႁဵတ်းၼႆ ပွင်ႇဝႃႈ ဢမူႉတၢင်းၽိတ်းၼႆႉ မၼ်းယဝ်ႉ မၼ်းတူဝ်ႈယဝ်ႉဝႃႈ ႁဵတ်းၸိူင်ႉၼႆ။ သင်ဝႃႈႁႂ်ႈဢဝ်တၢင်းၽိတ်း ၼၢင်းထႆးၵေႃႉၼၼ်ႉၼႆၵေႃႈ လူဝ်ႇလႆႈပႂ်ႉႁႂ်ႈမၼ်းၼၢင်းမႃးႁဵတ်းႁၢႆႉထႅင်ႈၵမ်းၼိုင်ႈၵွၼ်ႇဢေႃႈ ၸင်ႇၵွႆႈၸၢင်ႈတေဢဝ်တၢင်းၽိတ်းမၼ်းလႆႈၼႆ ပလိၵ်ႈၼႆႉလၢတ်ႈတီႈမၼ်းၼၢင်းၸိူင်ႉၼႆ။ ၵမ်းၼႆႉ ၼၢင်းသၢဝ်တႃးၼႆႉၵေႃႈ ႁၼ်ဝႃႈ လွင်ႈၼႆႉတႄႉ မၼ်းဢမ်ႇၸႂ်ႈလၢႆးမၼ်းယဝ်ႉ မၼ်းဢမ်ႇထုၵ်ႇမႅၼ်ႈယဝ်ႉ ႁေလႄႈ မၼ်းၼၢင်းၵေႃႈ ႁူႉသိုၵ်းၵူဝ်ၼၼ်ႉၶႃႈၼေႃႈ ၶေႃႈၵႂၢမ်းလွင်ႈငိုတ်ႈၶွင်ၼၢင်းထႆးၵေႃႉၼၼ်ႉ ၼင်ႇတႄႉတႄႉဝႃႈဝႃႈ မၼ်းၼၢင်းယိုၼ်ယၼ်ဝႃႈ ဢမ်ႇယၢမ်ႈႁူႉၸၵ်း ဢမ်ႇယၢမ်ႈမီးပၼ်ႁႃ ဢမ်ႇယၢမ်ႈႁူပ်ႉထူပ်းႁၼ်ၼၢင်းယိင်းထႆးၼၼ်ႉမႃးသေပွၵ်ႈၼႆၼေႃႈ။ မၼ်းၼၢင်းၵေႃႈ ၸင်ႇလႆႈဢဝ်တင်းသၢၵ်ႈသေႇလၵ်းထၢၼ်ၼၼ်ႉ ႁေၵေႃႈ ၵႂႃႇၸူးတီႈၽဵၵ်ႇသၢႆမႆတွင်ႉရွတ်ႉၼႆဢေႃႈ။ ယူႇတီႈ ၽူႈမီးပုၼ်ႈၽွၼ်း ၽဵၵ်ႇသၢႆမႂ်ႇတွင်ႉရွတ်ႉၼႆႉၵေႃႈ လႆႈၵပ်းသၢၼ်ၵႂႃႇတီႈ တၢင်းၾၢႆႇပလိၵ်ႈၶႃႈၼေႃႈ ပိူဝ်ႈတႃႇယွၼ်းႁႂ်ႈၵူတ်ႇထတ်းလွင်ႈပိူင်ပဵၼ်တႄႉမၼ်း ယဝ်ႉၵေႃႈပၼ်လွင်ႈၽဵင်ႇပဵင်းပဵၼ်ထမ်း ႁဵတ်းၸိူင်ႉၼႆၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ တၢင်ႇဝႆႉၼႆၶႃႈဢေႃႈ။ သၢႆငၢႆငဝ်းလၢႆးတေသိုပ်ႇပဵၼ်ႁိုဝ်ၼႆ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇထႅင်ႈၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈၼႃႇ ၶႂ်ႈယွၼ်းပၼ်ၾၢင်ႉထိုင်ပၼ်ပီႈၼွင်ႉ ႁႅင်းၵၢၼ်ယၢၼ်မိူင်း ဢၼ်ယူႇသၢင်ႈသဝ်းဝႆႉတီႈၼႂ်းမိူင်းထႆးၼၼ်ႉ တႄႉတႄႉဝႃႈဝႃႈၶႃႈ။ သၢႆငၢႆငဝ်းလၢႆးမိူဝ်ႈလဵဝ် ပၼ်ႁႃပတိၶၢတ်ႈဝူင်ႈၵၢင်ၼႂ်းတူင်ႇဝူင်းၼႆ ၸိူင်ႉၼင်ႇတီႈႁဝ်းၶႃႈႁူႉႁဝ်းႁၼ်ၵၼ်ၼၼ်ႉယဝ်ႉ။ ပီႈၼွင်ႉၶဝ်တီႈယူႇတီႈမိူင်းထႆးၵေႃႈ ၶႅၼ်းတေႁူႉလီ ႁဵတ်းၸိူင်ႉၼႆၼႃႇ။ ပေႃးဝႃႈပဵၼ်လႆႈၶႃႈၼေႃႈ ငိူင်ႉလွင်ႈၵႂႃႇတၢင်းၼွၵ်ႈၽွင်ႈၵေႃႈလီၼႆၶႃႈ။ သင်ၸိူင်ႉၼင်ႇဝႃႈ မိူဝ်ႈဝႃႈႁဝ်းၶႃႈတေဢွၵ်ႇႁေႃဢွၵ်ႇႁိူၼ်းၵႂႃႇၼႆၵေႃႈ ဢမ်ႇဝႃႈတေပဵၼ်လွင်ႈဝႆႉၶူၼ်ႁူဝ် လွင်ႈႁၢင်ႈၶိူင်ႈ လွင်ႈၼုင်ႈသိူဝ်ႈၶူဝ်းလႄႈၸိူဝ်းၼႆႉၵေႃႈ ၶတ်းၸႂ်ၼုင်ႈ ၼင်ႇႁိုဝ်မၼ်းတေဢမ်ႇပေႃးၵၢႆႇတႃပိူၼ်ႈ ဢမ်ႇၼၼ်ၵေႃႈ ၼင်ႇႁိုဝ်ပိူၼ်ႈတေဢမ်ႇႁူႉဝႃႈ ၼၢင်းၵေႃႉၼႆႉ မၼ်းပဵၼ်ႁႅင်းၵၢၼ် မၼ်းပဵၼ်ၵူၼ်းမိူင်းၼၼ်ႉမိူင်းၼႆႉ ႁဵတ်းၼႆၼၼ်ႉၼႃႇၼေႃႈ ဢမ်ႇသင်ထုၵ်ႇၵူဝ်မၼ်းၸၢင်ႈပဵၼ်ၽေးၸိူင်ႉၼႆၼေႃႈ။ မီးပီႈၼွင်ႉႁႅင်းၵၢၼ်လၢႆလၢႆၵေႃႉ ဢွၼ်ၵၼ်မႆႈဢူၵ်းမႆႈၸႂ်ယႃႉၶႃႈၼႄ လွင်ႈၼႆႉ။ ႁဵတ်းသင်လႄႈဝႃႈၼၼ်ၼႆ ပီႈၼွင်ႉႁႅင်းၵၢၼ်မၢင်ၵေႃႉၼႆႉ ပေႃးဝႃႈၶဝ်ၺႃး ဝႃႈသင်ဝႃႈၼႆ ၶဝ်ၵေႃႈဢမ်ႇႁတ်းၵႂႃႇတိူင်ႇၵႂႃႇလၢတ်ႈတီႈလႂ်ၼေႃႈ။ မၢင်ၵေႃႉၵေႃႈၺႃးႁဵတ်းဢၼ်ၼႆႉၵေႃႈ မၼ်းၵေႃႈသမ်ႉမီးႁဵတ်းၼႆၼၼ်ႉၼႃႇ ၵေႃႈႁႂ်ႈလႆႈၾၢင်ႉ ႁႂ်ႈလႆႈသတိတူဝ်ၸဝ်ႈၵဝ်ႇ ႁင်းၽႂ်ႁင်းမၼ်း ၼမ်ၼမ်ႁဵတ်းၼႆၶႃႈဢေႃႈ။ ပီႈၼွင်ႉႁဝ်းၶဝ် ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈယူႇၼႆၶႃႈ။ ယဝ်ႉၵေႃႈ ဢၼ်လီမႆႈၸႂ်ထႅင်ႈမဵဝ်းၼိုင်ႈသမ်ႉၼႆ ဢၼ်ၼႆႉၵေႃႈ ပဵၼ်ပီႈၼွင်ႉႁႅင်းၵၢၼ်ၵေႃႉၼိုင်ႈၵေႃႈ ပိူၼ်ႈပၼ်တၢင်းၶႆႈၸႂ် ပိူၼ်ႈဢုပ်ႇဢူဝ်းၼႄၵၼ်ၶႃႈၼေႃႈဝႃႈ မိူဝ်ႈလဵဝ်ၼႆႉၶႃႈၼႃႇ ၼႂ်းတူင်ႇဝူင်းၼႆႉၼႆ ပေႃးဝႃႈလုၵ်ႈဢွၼ်ႇသမ်ႉဝႃႈ ၵူၼ်းၼုမ်ႇသမ်ႉဝႃႈ ၽႂ်သမ်ႉဝႃႈၶႃႈၼေႃႈ တီႈဢၼ်ဢွၵ်ႇမႃးဢုပ်ႇမႃးလၢတ်ႈမႃးဝႃႈ ႁႅင်းၵၢၼ်ၼႆႉၼႆ ၵေႃႈလႆႈႁပ်ႉလွင်ႈယွင်ႈယေႃးဢၢမ်းၼႃႇၼၼ်ႉၼႃႇၼေႃႈ။ ဢူဝ်း ၵျႃႉၼႃႇၶႃႈ လီၼႃႇၶႃႈ ၸႂ်ႈတႄႉၶႃႈ ၶဝ်ၸိူဝ်းၼၼ်ႉၶႃႈၼႆ ပိူၼ်ႈၵေႃႈယွင်ႈယွင်ႈဢၢမ်းဢၢမ်းၼႆၶႃႈ။ လိူဝ်သေၼၼ်ႉ ဢၼ်လီတူၵ်းဢူၵ်းတူၵ်းၸႂ်ထႅင်ႈၼႆၶႃႈၼႃႇ ပီႈၼွင်ႉၶႃႈ ၸွင်ႇတွင်းလႆႈၵေႃႈဢမ်ႇႁူႉ မိူဝ်ႈပူၼ်ႉမႃး ဢမ်ႇပေႃးႁိုင်သင်ၵူၺ်း ဢၼ်ၼၼ်ႉၵေႃႈမီးၵူၼ်းၼုမ်ႇထႆးၶႃႈၼေႃႈ တီႈပိူၼ်ႈဢဝ်ၾႆးၼႆႉၶႃႈၼႃႇ ဢဝ်မၢၵ်ႇၾႆးၼႆႉ ၵႂႃႇဝိုတ်ႉသႂ်ႇၶႅမ်ႉၵူၼ်းႁဵတ်းၵၢၼ်ၶႃႈၼေႃႈ ၾႆးလုၵ်ႉမႆႈၸိူင်ႉၼႆ ဢၼ်ၼႆႉၵေႃႈ ဢေႃႈၼေႃႈ တီႈယူႇတၼ်းသဝ်းၶွင်ႁႅင်းၵၢၼ်ၸိူင်ႉၼႆ ၾႆးလုၵ်ႉမႆႈ ၽိူဝ်ႇဝႃႈပဵၼ်ၵႂႃႇၸိူင်ႉၼႆယဝ်ႉၼႆ ၶၢဝ်ႇငၢဝ်းၵေႃႈဢွၵ်ႇမႃးၼေႃႈ။ ၽိူဝ်ႇဝႃႈၶၢဝ်ႇငၢဝ်းဢွၵ်ႇမႃးၼႆ ဢၼ်ၵူၼ်းတင်းၼမ်တီႈပိူၼ်ႈမႃးပၼ်တၢင်းႁၼ်ထိုင် မႃးၶွမ်းမႅၼ်ႉၼႆ ပိူၼ်ႈႁႂ်ႈမႃးယုၵ်ႉယွင်ႈ ဢၼ်လုၵ်ႈဢွၼ်ႇထႆး ၸိူဝ်းဢၼ်ဢဝ်ၾႆးၵႂႃႇၸုတ်ႇၽဝ်ၶႅမ်ႉၵူၼ်းႁဵတ်းၵၢၼ်ၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ မၼ်းၵေႃႈႁဵတ်းႁႂ်ႈၵူၼ်းတင်းၼမ်ၼႆႉ တူၵ်းဢူၵ်းတူၵ်းၸႂ်မိူၼ်ၵၼ်ၶႃႈၼေႃႈ။ ဢၼ်တႄႉမၼ်းၼႆႉ ႁႅင်းၵၢၼ်ၼႆႉၵေႃႈ ပဵၼ်ႁႅင်းၵၢၼ်ၵူၺ်း ဢမ်ႇၸႂ်ႈ ယူႇတီႈၶႅမ်ႉၼႆႉၵေႃႈ ႁဵတ်းၵၢၼ်ဝႃႈသင်ဝႃႈ ႁဵတ်းၸိူင်ႉၼႆ ၾႆးၵေႃႈလုၵ်ႉမႆႈတီႈယူႇၶဝ်ၵႂႃႇၸိူင်ႉၼႆ။ ၵမ်းၼႆႉ ပိူၼ်ႈၵေႃႈဢွၼ်ၵၼ်မႃးယွင်ႈဢၢမ်းဝႃႈ လုၵ်ႈဢွၼ်ႇၼႆႉ ၵဵင်ႇၼႃႇ ၶႅၼ်ႇၼႃႇ လူဝ်ႇႁဵတ်းၼၼ်ႉ သင်ၶိင်ႇ ႁဵတ်းၼႆ ႁဵတ်းၼႆၼၼ်ႉၼႃႇၼေႃႈ။ လွင်ႈၼႆႉၼႆႉ ပိူၼ်ႈၵေႃႈတူၵ်းၸႂ်ၼႃႇၼႆၶႃႈ။ ယဝ်ႉၵေႃႈ ပဵၼ်ဢၼ်မႆႈၸႂ်ၼႃႇ ႁဵတ်းၼႆၼၼ်ႉၼႃႇ။ ၼႆႉၵေႃႈ ႁႂ်ႈပီႈၼွင်ႉၶဝ်လႆႈႁပ်ႉႁူႉၵၼ်ႁေၵေႃႈ ၾၢင်ႉၵၼ်ၼေႃႈ ပီႈၼွင်ႉၼေႃႈ ၾၢင်ႉၵၼ် ႁင်းၽႂ်ႁင်းမၼ်း ႁဵတ်းၼႆၼႃႇ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။